မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 24 ၼႆႉၶႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 24 လိူၼ်ထူၼ်ႈ 3 2025 ၼႆႉၶႃႈၼေႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေတၢင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၵႅမ်ႁူဝ်ၼႃႈသိုၵ်းမၢၼ်ႈ ႁပ်ႉၶၢမ်ႇဝႃႈ ၼႂ်းၵၢၼ်ၵဵပ်းသိုၵ်းၼၼ်ႉၼႆႉၶႃႈၼေႃႈ မီးပႃးၵၢၼ်ၵဵပ်းငိုၼ်းပူၼ်ႉလိူဝ်ၼႆႉၶႃႈ။ တေတၢင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ ၵႅမ်ထႅၼ်ႈၸွမ်သိုၵ်း ၸူဝ်းဝိၼ်း လၢတ်ႈၵႂႃႇ မိူဝ်ႈၼႂ်းဝၼ်းထီႉ 20 လိူၼ်ထူၼ်ႈ 3 2025 ၼၼ်ႉဝႃႈ ၼႂ်းၵၢၼ်ၵဵပ်းသိုၵ်းၼၼ်ႉ မၢင်ၸိူဝ်းဢမ်ႇႁဵတ်းၸွမ်းဢုပတေႇသေလႄႈ ယွၼ်းငိုၼ်းလူၼ်ႉပူၼ်ႉလိူဝ်ၼၼ်ႉ ႁဵတ်းႁႂ်ႈၸိူဝ်းထုၵ်ႇၵဵပ်းၶဝ် ထူပ်းတၢင်းယၢပ်ႇၽိုတ်ႇဝႆႉယူႇ ဝႃႈၼႆၶႃႈ။ လွင်ႈၼႆႉ ၸူဝ်းဝိၼ်းလၢတ်ႈၵႂႃႇ ၽွင်းႁူပ်ႉထူပ်းပေႃႈမႄႈၵူၼ်းသိုၵ်း ဝဵင်းၵလေႃး မိူင်းတႆးၼၼ်ႉသေလႄႈ လႆႈၵႄႈၶႆပၼ်ႁႃလွင်ႈၼႆႉယူႇၵူႈဝၼ်းၼႆၶႃႈဢေႃႈ။ လိူဝ်သေၼၼ်ႉ ၸူဝ်းဝိၼ်းလၢတ်ႈဝႃႈ သင်ၸိူဝ်ႉဝႃႈ မီးလွင်ႈၵဵပ်းသိုၵ်း ဢမ်ႇၸွမ်းပၵ်းပိူင်ၼၼ်ႉ ႁႂ်ႈတၢင်ႇၼႄၶိုၼ်း ၶိုတ်းတၼ်းတၼ်း ဝႃႈၼႆၶႃႈဢေႃႈ။ ယွၼ်ႉသိုၵ်းမၢၼ်ႈၵဵပ်းသိုၵ်းသေလႄႈ ၼႂ်းလၢႆလၢႆပိုၼ်ႉတီႈၼၼ်ႉ လႆႈသွင်ႇပႃးငိုၼ်း ဢဝ်ငိုၼ်းမွၼ်ႇတင်းၼမ် မၢင်ၸိူဝ်းထုၵ်ႇယွပ်းၵႂႃႇသေလႄႈ လႆႈဢဝ်ငိုၼ်းၵႂႃႇထုတ်ႇၵေႃႈမီး ဝႃႈၼႆၶႃႈ။ ၽူႈမီးၸၼ်ႉၵဝ်ႇသိုၵ်းမၢၼ်ႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ RFA ၶဝ်ဝႃႈ တေၵဵပ်းသိုၵ်းၼမ်ၼႆသေတႃႉ ဢၼ်ထူပ်းယူႇသမ်ႉ မီးလွင်ႈယၢပ်ႇၽိုတ်ႇဝႆႉယူႇ ဝႃႈၼႆၶႃႈ။ မိူဝ်ႈဢွၼ်တၢင်းတႄႉၵေႃႈ မီးၶေႃႈသင်ႇဝႃႈ ၼိုင်ႈတပ်ႉၵွင်ၼႆႉ တေလႆႈၵဵပ်းၵႃႈႁိုဝ်ၼႆယူႇ။ မိူဝ်ႈလဵဝ်သမ်ႉ ႁၢင်ႈႁၢႆႉမႃးလိူဝ်သေၵဝ်ႇ။ ၵူၼ်းလူင်ပႃႈၼိူဝ်တႄႉၵေႃႈ ႁဵတ်းၸွမ်းပေႃႇလသီႇယူႇ ၵူၺ်းၵႃႈ လုၵ်ႈၼွင်ႉပႃႈတႂ်ႈသမ်ႉ မၢင်ၵႃႈဝႃႈၵႃႈပဵၼ် ဝႃႈၼႆၶႃႈ။ သိုၵ်းမၢၼ်ႈတမ်းပိူင်ဢုပတေႇ ၵဵပ်းသိုၵ်းမႃး မိူဝ်ႈဝၼ်းထီႉ 10 လိူၼ်ၾႅပ်ႇဝႃႇရီႇ 2024 ၼၼ်ႉသေလႄႈ တေႃႇထိုင်မိူဝ်ႈလဵဝ် ပိုတ်ႇပၢင်သွၼ်ၵၢၼ်သိုၵ်းဝႆႉ ၸုပ်ႈထီႉ 11 ယဝ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈသိုၵ်းမၢၼ်ႈၼႆၶႃႈၼေႃႈ ယွမ်းႁပ်ႉၶၢမ်ႇဝႃႈ ၼႂ်းၵၢၼ်ၵဵပ်းသိုၵ်းၶဝ်ၼၼ်ႉ မီးလွင်ႈၵဵပ်းငိုၼ်း ထႆငိုၼ်းၵူၼ်းမိူင်း တင်းၼမ်တင်းလၢႆယူႇၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ႁွင်ႈၵၢၼ်ၽၢႆႇလိူမ်ႈလၢႆ တီႈဝဵင်းသီႇသႅင်ႇ ႁွင်ႉဢဝ်ၸဝ်ႈႁၢၼ်ႉၶၢႆၶူဝ်းၼႂ်းၵၢတ်ႇ ပွၵ်ႈမႃးပိုတ်ႇၶၢႆၶူဝ်းၶိုၼ်း ဝႃႈၼႆၶႃႈ။ ႁွင်ႈၵၢၼ်ၽၢႆႇလိူမ်ႈလၢႆ ဝဵင်းသီႇသႅင်ႇ လႆႈႁွင်ႉဢဝ်ၸဝ်ႈႁၢၼ်ႉၶၢႆၶူဝ်းၶွင်ၼႂ်းၵၢတ်ႇ ႁႂ်ႈမႃးမႄးႁွင်ႈၶၢႆၶူဝ်းၸဝ်ႈၵဝ်ႇၶိုၼ်းဝႆးဝႆးသေလႄႈ ပိုတ်ႇႁၢၼ်ႉၶၢႆၶူဝ်းၶိုၼ်းဝႆးဝႆး ဝႃႈၼႆၶႃႈ။ ႁွင်ႈၵၢၼ်ၽၢႆႇလိူမ်ႈလၢႆ လႆႈပိုၼ်ၽၢဝ်ႇဢွၵ်ႇ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 3 2025 ၼၼ်ႉဝႃႈ ႁၢၼ်ႉၶၢႆၶူဝ်းၵုၼ်ႇ ဢၼ်ၾႆးလႆႈမႆႈ လူႉၵွႆၵႂႃႇ ယွၼ်ႉပၢင်တိုၵ်းၼၼ်ႉ ႁႂ်ႈၸဵဝ်းမႄးၶိုၼ်း ႁႂ်ႈယဝ်ႉတူဝ်ႈဝႆးဝႆးသေလႄႈ ၼႂ်းဝၼ်းထီႉ 21 လိူၼ်ထူၼ်ႈ 3 2025 ၼႆႉ ႁႂ်ႈၸဝ်ႈၶွင်ႁၢၼ်ႉ ဢဝ်ငိုၼ်း 100,000 ပျႃး မႃးပၼ်တီႈႁွင်ႈၵၢၼ်ၽၢႆႇၵုမ်းၵၢတ်ႇလူင် ဝဵင်းသီႇသႅင်ႇ ဝႃႈၼႆၶႃႈ။ ၼၢင်းယိင်းၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ မိူဝ်ႈဢွၼ်တၢင်းၼၼ်ႉ ၵႃႈၶႂ်ႈဝႃႈ မီးႁွင်ႈၶၢႆလၢႆလၢႆဢၼ်ၵေႃႈယဝ်ႉၶႃႈ။ ယၢမ်းလဵဝ်ၼႆႉတႄႉၵေႃႈ ၶဝ်တေပၼ်ၶိုၼ်း ၵေႃႉႁွင်ႈႁွင်ႈၵူၺ်းယဝ်ႉ။ ႁွင်ႈၵေႃႈ ၶဝ်တေၶိုၼ်းပၼ်ၶိုၼ်း 8 ပေၵူၺ်းၶႃႈဢေႃႈ။ လိူၼ်ထူၼ်ႈ 3 ၼႆႉသဵင်ႈ ၶဝ်တေၸတ်းႁဵတ်းပၢင်ပွႆးပိုတ်ႇၵၢတ်ႇၶိုၼ်းယဝ်ႉ ဝႃႈၼႆၶႃႈ။ တီႈဝဵင်းသီႇသႅင်ႇၼႆႉ ၸုမ်းသိုၵ်းမၢၼ်ႈ တင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO လႄႈတင်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA လႆႈပဵၼ်ပၢင်တိုၵ်းၵၼ် တင်ႈတႄႇၼႂ်းဝၼ်းထီႉ 6 လိူၼ်ထူၼ်ႈ 8 2024 ၼၼ်ႉမႃးသေလႄႈ လႆႈပဵၼ်ပၢင်တိုၵ်းၵၼ် တင်ႈတႄႇၼႂ်းဝၼ်းထီႉ 6 လိူၼ်ထူၼ်ႈ 8 2024 ၼၼ်ႉမႃး။ ၼႂ်းဝၼ်းထီႉ 11 လိူၼ်ထူၼ်ႈ 1 2025 ၼႆႉ ယွၼ်ႉပိူဝ်ႈပၢင်တိုၵ်းလႄႈ ၵၢတ်ႇတင်းႁွင်ႈၵၢၼ်လၢႆလၢႆဢၼ် လူႉၵွႆၼႆၶႃႈဢေႃႈ။ ၵူၼ်းမိူင်းဝဵင်းသီႇသႅင်ႇလႄႈ ႁိမ်းႁွမ်းမွၵ်ႈ 10 ဝၢၼ်ႈ ႁူဝ်ၵူၼ်းတင်းမူတ်း တေမီးယူႇမွၵ်ႈ 3,000 ၵေႃႉ လႆႈငိူင်ႉပၢႆႈၽေးဝႆႉၼႆၶႃႈၼေႃႈ။ ၸုမ်းသိုၵ်းမၢၼ်ႈလႄႈတင်း ၸုမ်းသိုၵ်းပျီႇတူႉၸိတ်ႉၼႆႉ ဢွၼ်ၵၼ်ႁူၺ်းႁွင်ႉ ၶႃႈႁၢပ်ႇၵၢၼ်ၶုၼ် ၽၢႆႇၽွင်းငမ်း ၽၢႆႇပၢႆးပိင်ႇၺႃႇလႄႈ ၽၢႆႇပၢႆးယူႇလီ ၽၢႆႇပႃႇမႆႉ ၽၢႆႇပၢႆးမၢၵ်ႈမီးလႄႈ ၵူႈမူႇၵူႈၸုမ်း ႁႂ်ႈပွၵ်ႈမႃးယူႇႁိူၼ်းၶိုၼ်းဝႆးဝႆး ဝႃႈၼႆၶႃႈ။ လွင်ႈၼႆႉ သိုၵ်းမၢၼ်ႈတင်း ၸုမ်းသိုၵ်းပျီႇတူႉၸိတ်ႉ ၶႆႈၼႄဝႃႈ ဝဵင်းသီႇသႅင်ႇၼႆႉ တိူဝ်ႉၽေးသိုၵ်းဢိတ်းဢီႈၵူၺ်း။ ယၢမ်းလဵဝ်ၼႆႉ ၵူၼ်းၵိုၼ်းငိုၼ်းၶွၼ်ႈၶိုၼ်းယဝ်ႉ ၶႂ်ႈႁႂ်ႈပိူၼ်ႈႁၼ်ထိုင်ၼင်ႇၼႆၵူၺ်း ဝႃႈၼႆၶႃႈ။ ယၢမ်းလဵဝ် တၢင်းၵႂႃႇဝဵင်းသီႇသႅင်ႇ တူၼ်ႈတီးၼၼ်ႉ ပေႃးဝႃႈ ၶၢဝ်းယၢမ်းၵၢင်ၶမ်ႈ 7 မူင်းပၢႆၼႆႉ ၸုမ်းသိုၵ်းပျီႇတူႉၸိတ်ႉ ဢမ်ႇပၼ်လတ်းသဵၼ်ႈတၢင်းၵိၵ်ႉလၢၼ်ႇ ၸွမ်းသဵၼ်ႈတၢင်းသၢႆးၶၢဝ် သီႇသႅင်ႇ ၵူတ်ႇထတ်းႁၢဝ်ႈႁႅင်းဝႆႉၼႆၶႃႈ။ ၵူၼ်းၸၢႆးၼႂ်းပိုၼ်ႉတီႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ပေႃးဝႃႈတေလုၵ်ႉဢဝ်တီႈသီႇသႅင်ႇၵႂႃႇတူၼ်ႈတီးၼႆႉ ၵိၵ်ႉလၢၼ်ႇ မီးတီႈသၢႆးၶၢဝ် ပေႃးဝႃႈၵၢင်ၶမ်ႈ 7 မူင်း ဢမ်ႇပၼ်လတ်းၵႂႃႇယဝ်ႉၶႃႈ။ ထၢမ်တႂ်ႈထၢမ်ၼိူဝ်ႁၢဝ်ႈႁႅင်း ပၢင်တိုၵ်းတီႈၼႂ်းဝဵင်းသီႇသႅင်ႇၼႆႉတႄႉၵေႃႈ တေႃႈလဵဝ်ၼႆႉ ယဵၼ်ဝႆႉယူႇၼႆၶႃႈဢေႃႈ။ ယၢမ်းလဵဝ် တီႈဝဵင်းသီႇသႅင်ႇၼႆႉ သိုၵ်းမၢၼ်ႈတင်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း ၵႂႃႇၵႂၢတ်ႇလၢင်ႉၼႃႈတီႈသေလႄႈ ႁဵတ်းႁႂ်ႈၵူၼ်းပၢႆႈၽေးသိုၵ်း ပွၵ်ႈမႃးယူႇၶိုၼ်းႁိူၼ်းယေးသေတႃႉ ၵူၼ်းပၢႆႈၽေးသိုၵ်း ၵမ်ႈပႃႈၼမ် ပႆႇႁတ်းပွၵ်ႈမိူဝ်းၶိုၼ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လွင်ႈဢၼ်တၢင်းၽၢႆႇသိုၵ်းမၢၼ်ႈၶဝ်ၼႆၶႃႈ ၶတ်းၸႂ်ၶိုၼ်းမႄးၵုမ်းလုမ်းလႃး တီႈၵၢတ်ႇလူင်သေလႄႈ တေပၼ်ၵူၼ်းမိူင်း ပိုတ်ႇၵၢတ်ႇၶိုၼ်းၼႆၶႃႈ မႃးပိုတ်ႇၶၢႆသႅင်ႇၶိုၼ်းၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းမၢၼ်ႈၼႆၶႃႈၼေႃႈ လၵ်ႉလွမ်ၸီႉသင်ႇၵၼ် ႁႂ်ႈတီႉလူတ်ႉၵႃး ဢၼ်ဢမ်ႇမီးဝႆႉ တီႈၼႂ်းၸႄႈဝဵင်းတူၼ်ႈတီးၼႆၶႃႈ။ သိုၵ်းမၢၼ်ႈၽၢႆႇၽွင်းငမ်း ၸႄႈတွၼ်ႈတူၼ်ႈတီး ဢွၵ်ႇလိၵ်ႈၸီႉသင်ႇၵၼ်ဝႃႈ ႁႂ်ႈတီႉၺွပ်းလူတ်ႉၵႃး ဢၼ်ဢမ်ႇမီးဝႂ်ၶွၼ်ႇ လၢႆႇသိၼ်ႇ ႁႂ်ႈၶဝ်တီႉထိုင်ၼႂ်းႁိူၼ်းၼႂ်းယေး ၼႂ်းၸႄႈဝဵင်းတူၼ်ႈတီးၼႆႉ ဝႃႈၼႆၶႃႈဢေႃႈ။ လွင်ႈၼႆႉ ၸုမ်းၸွႆႈထႅမ်ၵၢၼ်လုၵ်ႉၽိုၼ်ႉၼႆႉၼေႃႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈဝႃႈ ပဵၼ်ယွၼ်ႉပိူဝ်ႈသိုၵ်းမၢၼ်ႈ လႆႈၶၢဝ်ႇဝႃႈ ၸုမ်းသိုၵ်းၽွမ်ႉႁူမ်ႈ PDF တေႃႉသူင်ႇၶိူင်ႈၵွင်ႈၵၢင်ႇ ၸွမ်းလူတ်ႉၵႃး ဢမ်ႇမီးဝႆႉလၢႆသဵၼ်ႈၼႆလႄႈ ဢၼ်ပဵၼ်ၽူႈၵွၼ်းႁွင်ႈၵၢၼ်ၽၢႆႇၽွင်းငမ်းၵူႈလွင်ႈလွင်ႈ ၸႄႈတွၼ်ႈတူၼ်ႈတီး ဝိၼ်းၵူဝ်ႇၵူဝ်ႇ လူင်းလၢႆးမိုဝ်းဢွၵ်ႇလိၵ်ႈလပ်ႉ ၼႂ်းဝၼ်းထီႉ 10 လိူၼ်ထူၼ်ႈ 3 2025 ၸီႉသင်ႇႁႂ်ႈတီႉၺွပ်းလူတ်ႉၵႃး ဢၼ်ဢမ်ႇမီးဝႂ်မၼ်း ဝႃႈၼႆၶႃႈ။ ဢၼ်လိုပ်ႈလမ်းတီႉၺွပ်းလူတ်ႉၵႃး ဢမ်ႇမီးဝႂ်ၼႆႉၼႆၶႃႈၼေႃႈ ယူႇတီႈပလိၵ်ႈမၢၼ်ႈ သိုၵ်းမၢၼ်ႈ တေဢွၼ်ႁူဝ် တေမီးၸုမ်းယွႆႈ 10 ၸုမ်းသေလႄႈ တေၶဝ်ႈတီႉၺွပ်းထိုင်ၼႂ်းပွၵ်ႉၼႂ်းယွမ်ႇ ၼႂ်းဢိူင်ႇၼႂ်းဝၢၼ်ႈ ၸွမ်းၵိဝ်ႇၸွမ်းတၢင်း ၸၢင်ႈထိုင်ၼႂ်းႁိူၼ်းၼႂ်းယေးလႄႈ ႁၢၼ်ႉၶၢႆ ႁၢၼ်ႉလၢင်ႉလူတ်ႉၵႃး ၸိူဝ်းၼႆႉၼႆၶႃႈဢေႃႈ။ ၵူၼ်းၸမ်ၸႂ်ၵၼ်တင်းၽၢႆႇၽွင်းငမ်းတီႈဝဵင်းတူၼ်ႈတီး လၢတ်ႈဝႆႉၼင်ႇၼႆ။ ၼၢင်းယိင်း ဢႃႇယု 27 ပီ ၵူၼ်းမိူင်းဝဵင်းတူၼ်ႈတီး လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ မိူဝ်ႈဝၼ်းထီႉ 16 ၶၢဝ်းယၢမ်းၵၢင်ဝၼ်း 3 မူင်းၼႆၶႃႈ တီႈပွၵ်ႉၽြႃးၽိူၵ်ႇ ၶဵတ်ႇ 1 ပလိၵ်ႈသိုၵ်းမၢၼ်ႈၶဝ် မႃးၵူတ်ႇထတ်းၼႂ်းႁိူၼ်း ၼႂ်းပွၵ်ႉ ၼႂ်းယွမ်ႇၵေႃႈ ထတ်းပဵၼ်တီႈပဵၼ်တီႈၶႃႈ။ လူတ်ႉၵႃးဢၼ်တီႉၺွပ်းလႆႈၼၼ်ႉ ဢမ်ႇထုၵ်ႇလႆႈၶိုၼ်းၶႃႈ။ ၶဝ်ဢဝ်ပႅတ်ႈ သိမ်းပႅတ်ႈ ၵူႈပိူင်ပိူင်ၶဝ်။ လႆႈငိၼ်းဝႃႈ ၶဝ်တေပၼ်ၵူၼ်းလူင်ၶဝ် ၼႂ်းၶႃႈႁၢပ်ႇၵၢၼ်ၶုၼ်ၶဝ် ၸႂ်ႉၶိုၼ်း ဝႃႈၼႆၶႃႈ။ ပေႃးဝႃႈမီးလၢႆသဵၼ်ႈၵေႃႈ ၶဝ်တီႉၵႂႃႇၶဝ် ၵူၺ်းၵႃႈ ၶဝ်တေမၢပ်ႇမႂ်သေလွင်ႈလွင်ႈသေ တေၸႂ်ႉထုတ်ႇဢဝ်ၶိုၼ်း။ ပေႃးဝႃႈပဵၼ်လူတ်ႉၶိူင်ႈ ၼိုင်ႈလမ်း 50,000 ပျႃးၶႃႈ။ ပေႃးဝႃႈပဵၼ်လူတ်ႉၵႃးသမ်ႉ 30 သႅၼ် ထိုင် 40 သႅၼ်ပျႃး။ ပေႃးဝႃႈမီးဝႆႉတႄႉၵေႃႈ ၶဝ်ဢမ်ႇပၼ်ထုတ်ႇဢဝ်ၶိုၼ်း ၶဝ်ဢဝ်ၵႂႃႇၸႂ်ႉႁင်းၶဝ် ဝႃႈၼႆၶႃႈ။ ဢၼ်ပလိၵ်ႈတီႉၺွပ်းၼၼ်ႉ ယွၼ်ႉပိူဝ်ႈၵူၼ်းၶပ်းလူတ်ႉၶိူင်ႈ ဢမ်ႇတိုဝ်းမၢၵ်ႇႁူဝ်ႁႄႉၽေး မၢၵ်ႇႁူဝ်ႁႄႉၽေး ဢမ်ႇမီးမၢၼ်ႇႁႄႉတၢင်းၼႃႈ ၵူၼ်းၶပ်းလူတ်ႉ ဢမ်ႇမီးဝႂ်ၶပ်းလူတ်ႉ ဢမ်ႇၼၼ် လူတ်ႉၶိူင်ႈ ဢမ်ႇမီးဝႂ်လၢႆသဵၼ်ႈ ၸိူဝ်းၼႆႉ။ ၵူၺ်းၵႃႈ ပေႃးဝႃႈပဵၼ်လူတ်ႉၵႃး NON CDM ၶႃႈႁၢပ်ႇၵၢၼ်ၶုၼ် ဢၼ်ဢမ်ႇႁဵတ်း CDM သေလႄႈ သိုပ်ႇယွမ်းႁဵတ်းၵၢၼ်ၸွမ်းၶဝ်ယူႇ ၸိူဝ်းၼၼ်ႉတႄႉၵေႃႈ ၶဝ်ဢမ်ႇၺွပ်း ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ လူတ်ႉၵႃးဢၼ်ဢမ်ႇမီးဝႂ်လၢႆသဵၼ်ႈ ၼႂ်းၸႄႈတွၼ်ႈတူၼ်ႈတီးၼႆႉ တေႃႇထိုင်ယၢမ်းလဵဝ် ၶဝ်တီႉဝႆႉ တေမီးယူႇ 500 ပၢႆယဝ်ႉ။ ပေႃးဝႃႈပဵၼ်လူတ်ႉၵႃး ၶႃႈႁၢပ်ႇၵၢၼ်ၶုၼ် NON CDM ၸိူဝ်းၼႆႉတႄႉ ၶဝ်ဢမ်ႇတီႉၶႃႈဝႃႈ ၶဝ်ပဵၼ်ၶႃႈႁၢပ်ႇၵၢၼ်ၶုၼ်လႄႈ ႁႂ်ႈၶဝ်လႆႈၸႂ်ႉလူတ်ႉၵႃး လွတ်ႈလွတ်ႈလႅဝ်းလႅဝ်း ဝႃႈၼႆ။ ယၢမ်းလဵဝ် ၵူၼ်းၸိူဝ်းၶၢႆလူတ်ႉၵႃး ဢမ်ႇမီးဝႂ်ၶွၼ်ႇ တီႈႁၢၼ်ႉလႄႈသင် တၢင်းၾဵတ်ႉပုၵ်ႉ တိၵ်ႉတွၵ်ႉ ဢွၼ်ႇလၢႆး ၸိူဝ်းၼႆႉလႄႈသင် လႆႈၵိုတ်းယင်ႉဝႆႉ ဝႃႈၼႆၶႃႈဢေႃႈ။ ယၢမ်းလဵဝ်ၵေႃႈ ယွၼ်ႉပိူဝ်ႈပလိၵ်ႈမၢၼ်ႈ ၵူတ်ႇထတ်းလူတ်ႉၵႃး ဢမ်ႇမီးဝႂ်လၢႆသဵၼ်ႈ ႁၢဝ်ႈႁႅင်းလႄႈ ၵူၼ်းၸိူဝ်းယူႇႁိမ်းႁွမ်းလႄႈ ၼႂ်းဝဵင်းတူၼ်ႈတီး ဢမ်ႇႁတ်းၸႂ်ႉလူတ်ႉၵႃးၵႂႃႇမႃးၶႃႈ။ ပႆႇဝႃႈၵၢၼ်ႁႃၵိၼ်လဵင်ႉတွင်ႉၵွၼ်ႇၶႃႈ။ သင်ဝႃႈယူႇဢမ်ႇလီ ၵိၼ်ဢမ်ႇဝၢၼ်မႃးၵေႃႈ ယင်းဢမ်ႇႁတ်းဢဝ်ၵၼ်ၵႂႃႇႁူင်းယႃၶႃႈ။ ပဵၼ်ဢၼ်ယၢပ်ႇၽိုတ်ႇတႃႇၵူၼ်းမိူင်းတႄႉတႄႉၼႆ ၵူၼ်းပၢႆႈၽေးသိုၵ်း ဢၼ်ႁွတ်ႈထိုင်ဝႆႉတီႈဝဵင်းလူင်တူၼ်ႈတီး ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ယွၼ်ႉၶဝ်ၵူတ်ႇထတ်းၸိူင်ႉၼႆလႄႈ ပေႃးဝႃႈပဵၼ်ၵူၼ်းတၢင်းဝၢၼ်ႈ တေမႃးယႃတူဝ်ၼၼ်ႉ ယၢပ်ႇၶႃႈဢေႃႈ။ ပေႃးဝႃႈၵႃးၸဝ်ႈၵဝ်ႇ ဢမ်ႇမီးလၢႆသဵၼ်ႈၵေႃႈ ၵႃႈလႆႈၸၢင်ႈၵႃးပိူၼ်ႈ ငိုၼ်းၵေႃႈလႆႈသဵင်ႈၼမ်ၶႃႈ တႃႇမႃးယႃတူဝ်ၸိူဝ်းၼႆႉၶႃႈဢေႃႈ ဝႃႈၼႆ။ ၼႂ်းဝူင်ႈဝၢင်းၼႆႉ ပလိၵ်ႈမၢၼ်ႈ သိုၵ်းမၢၼ်ႈ ၸႅၵ်ႇပဵၼ်လၢႆၸုမ်းသေလႄႈ ပႂ်ႉၵူတ်ႇထတ်းလူတ်ႉၵႃး ၸိူဝ်းဢမ်ႇမီးဝႂ်လၢႆသဵၼ်ႈ မိူၼ်ၼင်ႇတီႈသီႇလၵ်း သဵၼ်ႈတၢင်းလုၵ်ႉဢွၵ်ႇတီႈဝဵင်းႁူဝ်ပူင်း ၶဝ်ႈဝဵင်းတူၼ်ႈတီး တၢင်းလူင်းၽြႃးသူႇရမုၼိ သဵၼ်ႈတၢင်းလဵပ်ႈၽၢႆႇဢွၵ်ႇတၢင်းငွၵ်း တီႈႁိမ်းလုမ်းသၽႃး ႁိမ်းလုမ်းၶွႆၶႂႃပေလႅင် ႁိမ်းႁၢင်ႈၽႅၼ်ႇလိၼ် ႁိမ်းပမ်ႉၼမ်ႉမၼ်း POC လႄႈ ႁိမ်းပၢင်ပွႆး ႁူင်းၾႆးမိၼ် ၸဵမ်ၸိူဝ်းၼႆႉ ဝႃႈၼႆၶႃႈဢေႃႈ။ ၼႂ်းႁူဝ်လိူၼ်ၼႆႉ ပျီႇတူႉၸိတ်ႉပဢူဝ်း PNO ၵေႃႈ ဢွၵ်ႇလိၵ်ႈဝႆႉဝႃႈ ၼႂ်းၼႃႈတီႈႁူၵ်း ပျီႇတူႉၸိတ်ႉပဢူဝ်း ၵုမ်းၵမ် မိူၼ်ၼင်ႇ ၼႂ်းၸႄႈဝဵင်းႁူဝ်ပူင်း ပၢင်လွင်း သီႇသႅင်ႇ တူၼ်ႈတီး လႄႈ ၵျွၵ်ႉတလူင်း ၸိူဝ်းၼႆႉ တေဢမ်ႇလႆႈၸႂ်ႉလူတ်ႉၵႃး ဢၼ်ဢမ်ႇမီးလၢႆသဵၼ်ႈ သင်ၸိူဝ်ႉဝႃႈ ၵူတ်ႇထတ်းႁၼ်ၸိုင် တေတီႉၺွပ်း ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း လွင်ႈသိုၵ်းမၢၼ်ႈၶဝ် တီႉၺွပ်းလူတ်ႉ ဢၼ်ဢမ်ႇမီးဝႂ်ၼႆၶႃႈၼေႃႈ။ ၶဝ်ၺွပ်းထိုင်ၼႂ်းႁိူၼ်းၼႂ်းယေး ၸဵမ်ၸိူဝ်းၼႆႉပႃး ဝႃႈၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ် ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ် ယႂ်ႇၼမ်သေၶႃႈ ၸၢႆးၵေႃႈလႆႈမႃးသူင်ႇၶႃႈ။